မႂ်ႇသုင်ၶႃႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၶႃႈ တီႈမႃးတူၺ်းပၼ်ႁႅင်း ဝီႇတီႇဢူဝ်ႇၶႃႈ တီႈၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈမႃးႁူပ်ႉမႃးထူပ်းၵၼ်ထႅင်ႈယဝ်ႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉတႄႉ ၶႃႈတေဢဝ် လွင်ႈတၢင်းႁူႉတၢင်းႁၼ် ၵဵဝ်ႇၵပ်း ပပ်ႉၶၢမ်ႈမိူင်း ဢၼ်ၵေႃႈႁွင်ႉဝႃႈ ပၢတ်ႉသပွတ်ႉၼႆႉ မႃးလဝ်ႈလၢတ်ႈၼႄၵၼ်ၼႆၶႃႈၼေႃႈ။ မိူဝ်ႈပူၼ်ႉမႃးၵေႃႈ ၶႃႈလႆႈလၢတ်ႈၼႄၵႂႃႇ လွၵ်းလၢႆး ပေႃးဝႃႈၶႃႈၵႂႃႇပိၼ်ႇ ပၢတ်ႉသပွတ်ႉသီၶဵဝ် ပဵၼ်သီလႅင်ၼၼ်ႉ ဢၼ်ႁဝ်းၶႃႈတေလႆႈ ႁၢင်ႈႁႅၼ်းဝႆႉ မိူဝ်ႈႁဝ်းၶႃႈတေၵႂႃႇပိၼ်ႇၼၼ်ႉ တေလႆႈႁဵတ်းၸိူင်ႉႁိုဝ်ၼႆ ၶႃႈလႆႈလၢတ်ႈၼႄၵႂႃႇၵေႃႈ မီးဝႆႉယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၶဝ်ႈမႃးတူၺ်းမႂ်ႇမႂ်ႇၼႆၵေႃႈ ပေႃးပႆႇႁူႉၵေႃႈ ၶဝ်ႈၵႂႃႇတူၺ်းလႆႈယူႇၼႆၶႃႈၼေႃႈ။ တီႈၽဵတ်ႉၶႃႈႁဝ်း ၸိုဝ်ႈႁွင်ႉဝႃႈ တၢင်းႁူႉယူႇၼႂ်းမိုဝ်းႁဝ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ တေမႃးဢဝ်လွင်ႈပၢတ်ႉသပွတ်ႉ ဢၼ်ၼၼ်ႉၵေႃႈ ႁွင်ႉဝႃႈ ဝႂ်ၶၢမ်ႈမိူင်း မႃးလၢတ်ႈၼႄၵၼ်ၼႆၶႃႈၼေႃႈ။ ၵမ်ႈၼမ်တီႈႁဝ်းၶႃႈယိပ်းၼႆႉၵေႃႈ ပဵၼ်ပၢတ်ႉသပွတ်ႉသီလႅင်ၶႃႈၼေႃႈ။ ၵူၺ်းၵႃႈဝႃႈ တၢင်းၼႂ်းမၼ်းတေမီး လၢႆလၢႆၸိုဝ်ႈ လၢႆလၢႆမဵဝ်းၼႆၶႃႈၼေႃႈ။ မၼ်း ပၢတ်ႉသပွတ်ႉၼႆႉ မၼ်းၸိုဝ်ႈဝႃႈ ပၢတ်ႉသပွတ်ႉ ပဵၼ်ပၢတ်ႉသပွတ်ႉသီလႅင် ဝႂ်ၶၢမ်ႈမိူင်းသီလႅင်ၵေႃႈယဝ်ႉၼႆ မၼ်းၸႂ်ႈၶႃႈၼေႃႈ။ မၼ်းတေမီးလၢႆလၢႆမဵဝ်းၼႆၶႃႈၼေႃႈ။ ဢၼ်ႁဝ်းၶႃႈယိပ်းယူႇတူဝ်ၼႆႉ ပဵၼ် ၶဝ်ႁွင်ႉဝႃႈ ပၢတ်ႉသပွတ်ႉ ဢၼ်ၼၼ်ႉၵေႃႈ ႁွင်ႉဝႃႈ ဝႂ်ၶၢမ်ႈမိူင်း ပဵၼ်တႃႇႁဵတ်းၵၢၼ်ၼႆၶႃႈၼေႃႈ။ မၼ်းတေမီးလၢႆလၢႆမဵဝ်းၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ႁူႉၼႃႇမေႃၼႃႇတႄႉၵေႃႈ ဢမ်ႇၸႂ်ႈၶႃႈၼေႃႈ။ ၸႃႉၸိူဝ်းပီႈၼွင်ႉၶႃႈ ဢၼ်ႁူႉၸၵ်းဢင်းၵိတ်ႉ ဢၼ်မေႃဢင်းၵိတ်ႉၼၼ်ႉတႄႉၵေႃႈ ၵမ်ႈၼမ်ၵေႃႈ တေပွင်ႇၸႂ်ယူႇၼႆၶႃႈၼေႃႈ။ ၸိုဝ်ႈပၢတ်ႉသပွတ်ႉ ဢၼ်ၼႆႉ ၶဝ်တႅမ်ႈဝႆႉတၢင်းၼႂ်း တီႈၼႃႈပၢတ်ႉသပွတ်ႉၶႃႈၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ မၢင်ၸိူဝ်းၵေႃႈ ပီႈၼွင်ႉၶႃႈ မၢင်ၸိူဝ်းၵေႃႈ ဢမ်ႇပႆႇႁူႉၵေႃႈမီးၼႆၶႃႈၼေႃႈ။ ၶႃႈၵေႃႈ လႆႈၵႂႃႇလဵပ်ႈႁဵၼ်းမႃးသေလႄႈ ဢဝ်မႃးတေႃႇတႆႇၶႆႈၼႄ ပိုၼ်ၽႄႈပၼ်ၵၼ် ႁႂ်ႈပေႃးလႆႈႁူႉၵႂႃႇၼႆၶႃႈၼေႃႈ။ ပၢတ်ႉသပွတ်ႉၼႆႉ တင်းမူတ်းတေမီးယူႇၸဵတ်းမဵဝ်းၼႆၶႃႈၼေႃႈ။ ၸိုဝ်ႈမၼ်းၵေႃႈ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ သီမၼ်းလႆႈမိူၼ်ၵၼ်ၼေႃႈ၊ သီမၼ်းလႆႈပဵၼ်သီလႅင်တင်းမူတ်းၶႃႈ။ ပေႃးဝႃႈႁဝ်းၶႃႈၵႂႃႇႁဵတ်းမႃးၼႆၶႃႈၼေႃႈ၊ မၼ်းၵေႃႈ ပိူၼ်ႈၵႂႃႇႁဵတ်းမႃးၼႆ ယဝ်ႉၵေႃႈ သီၼႆႉတေမိူၼ်ၵၼ်မူတ်းၶႃႈ၊ ပဵၼ်သီလႅင်မူတ်းၶႃႈ။ ၵူၺ်းၵႃႈဝႃႈ တၢင်းၼႂ်းမၼ်းတေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ မၢႆၼိုင်ႈၼႆႉ ၶဝ်ႁွင်ႉဝႃႈ PV ၼႆၶႃႈၼေႃႈ။ PV ၼႆႉပဵၼ်တွၼ်ႈတႃႇလႄႇၼႆၶႃႈ။ ပေႃးဝႃႈႁဝ်းၶႃႈတေၵႂႃႇလႄႇ ၸိူင်ႉၼၼ် ၵႂႃႇလႄႇတၢင်ႇဝၢၼ်ႈတၢင်ႇမိူင်းၼႆ ႁဝ်းၶႃႈတေလုၵ်ႉဢဝ်မိူင်းတႆးႁဝ်း မိူင်းတႆးႁဝ်းၼႆႉ မႃးလႄႇမိူင်းထႆး ၸိူင်ႉၼႆၶႃႈၼေႃႈ။ ၸႃႉပိူၼ်ႈႁဵတ်းပၢတ်ႉသပွတ်ႉၶဝ်ႈမႃး ဝႂ်ၶၢမ်ႈမိူင်းလႄႇၼႆၶႃႈၼႃႇ။ ဢၼ်ၼၼ်ႉၶဝ်ႁွင်ႉဝႃႈ PV ၼႆၶႃႈၼေႃႈ။ ဢၼ်ၼၼ်ႉတေတႅမ်ႈဝႆႉတီႈၼႃႈပၢတ်ႉသပွတ်ႉႁဝ်းၼၼ်ႉၶႃႈၼႃႇ။ တႅမ်ႈဝႆႉဝႃႈ PV ၼႆၶႃႈ။ ဢၼ်ၼၼ်ႉပဵၼ်တႃႇလႄႇၼႆၶႃႈၼေႃႈ။ ယဝ်ႉၵေႃႈမႃးထႅင်ႈၼႆၶႃႈၼေႃႈ။ ၶႃႈတူၺ်းၵမ်းၼိုင်ႈၶႃႈၼေႃႈ၊ ၶႂၢင်ႉမၼ်းၶႃႈၼေႃႈ။ ၶႃႈၵေႃႈဢမ်ႇပေႃးမေႃဢင်းၵိတ်ႉၼႆၶႃႈၼေႃႈ၊ ၵေႃႈလႆႈတူၺ်းၼိုင်ႈၼႆၶႃႈ။ မီးထႅင်ႈႁွင်ႉဝႃႈ PS ၼႆၶႃႈၼေႃႈ။ PS ၼႆႉပဵၼ် တႃႇပဵၼ်ၵူၼ်းႁဵတ်းၵၢၼ်ၼႂ်းႁိူဝ်းသၢင်ႇၽေႃးၼႆၶႃႈၼေႃႈ၊ ဢမ်ႇၸႂ်ႈၵူၼ်းႁဵတ်းၵၢၼ် ပမူင်းၶႃႈၼေႃႈ၊ ႁႃလႃႈၼမ်ႉၼၼ်ႉၶႃႈၼႃႇ၊ ဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ ပဵၼ်ၵဵဝ်ႇၵပ်း မၼ်းၸိူင်ႉဝႃႈ ၵူၼ်းႁေႃႈႁိူဝ်းသၢင်ႇၽေႃးႁႃႉ ယၢင်ႇၸိူင်ႉၼႆၵေႃႈ မၼ်းၵေႃႈႁဵတ်းတၢင်ႇဝၢၼ်ႈတၢင်ႇမိူင်းၼၼ်ႉၶႃႈၼေႃႈ၊ ဢမ်ႇၸႂ်ႈၼႂ်းဝၢၼ်ႈၼႂ်းမိူင်းႁဝ်းၼၼ်ႉၶႃႈၼႃႇ။ ယဝ်ႉၵေႃႈႁဵတ်းဝႂ်ၶၢမ်ႈမိူင်းသေဢွၵ်ႇၵႂႃႇၼၼ်ႉၶႃႈၼေႃႈ။ ဢၼ်ၼႆႉ တီႈပၢတ်ႉသပွတ်ႉၶဝ်တေတႅမ်ႈဝႆႉဝႃႈ PS ၼႆၶႃႈၼေႃႈ၊ တႅမ်ႈဝႆႉဝႃႈ PS ၶႃႈ။ ၵမ်းၼႆႉ မၢႆသၢမ်ၶႃႈၼေႃႈ။ မၢႆသၢမ်ၼႆႉ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈယူႇမိူင်းႁဝ်းယဝ်ႉလႄႈ တေမႃးႁဵတ်းၵၢၼ် ပၢႆးမၢၵ်ႈမီးၼႂ်းမိူင်းထႆး ၼၼ်ႉၵေႃႈ တၢင်ႇဝၢၼ်ႈတၢင်ႇမိူင်းၼႆၼေႃႈ။ ဢၼ်ၼႆႉၵေႃႈ ပေႃးၶဝ်ႁဵတ်းပၢတ်ႉသပွတ်ႉမႃးၼႆ ၸိုဝ်ႈပၢတ်ႉသပွတ်ႉၶဝ်ၼၼ်ႉ တေပဵၼ်ဝႆႉ PP ၼႆၶႃႈၼေႃႈ၊ တႅမ်ႈဝႆႉဝႃႈ PP ၼႆၶႃႈ။ ဢၼ်ၼႆႉၵေႃႈ တေပဵၼ် ဢွၵ်ႇမႃးႁဵတ်းၵၢၼ်ပၢႆးမၢၵ်ႈမီး တၢင်းၼွၵ်ႈမိူင်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေၸႂ်ႉပၢတ်ႉသပွတ်ႉ PP ၼႆၶႃႈ။ ယဝ်ႉၵေႃႈ ၵမ်းၼႆႉမႃးထႅင်ႈ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈႁဵၼ်းမိူင်းႁဝ်းယဝ်ႉ ၵမ်းၼႆႉႁဝ်းၶႃႈၶႂ်ႈမႃးႁဵၼ်းမိူင်းထႆးတေႃႇ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉသမ်ႉႁွင်ႉဝႃႈ PE ၼႆၶႃႈၼေႃႈ။ ပၢတ်ႉသပွတ်ႉဢၼ်ၼၼ်ႉ တူဝ်ၵႅမ်ႈတေတႅမ်ႈဝႆႉဝႃႈ PE ၼႆၶႃႈ။ ၵူၺ်းၵႃႈဝႃႈ တူဝ်ၵႂၢင်ႈတႄႉၵေႃႈ ၶႃႈၵေႃႈဢမ်ႇႁူႉမိူၼ်ၵၼ်ၼႆၶႃႈၼေႃႈ။ ၶႃႈၵေႃႈဢမ်ႇပေႃးမေႃဢင်းၵိတ်ႉၼႆၶႃႈၼေႃႈ။ ဢူဝ်ႇၶေႇ မေႃဢီႈဢွတ်း မေႃၵူႈၵူႈၵႃႈၵႃႈၶႃႈၼေႃႈ။ တိုၵ်ႉၶတ်းၸႂ်လဵပ်ႈႁဵၼ်းယူႇၼႆၶႃႈ။ ပၢတ်ႉသပွတ်ႉ PE ၼႆႉပဵၼ်တႃႇႁဵၼ်းၼႆၶႃႈၼေႃႈ။ ၼႆႉၶဝ်ဝႃႈ PE ၼႆၶႃႈ။ ဢၼ်ၼႆႉပဵၼ်ပၢတ်ႉသပွတ်ႉၵၢၼ်ႁဵၼ်းၶႃႈၼေႃႈ။ ၵမ်းၼႆႉမႃး ပၢတ်ႉသပွတ်ႉ ၸိူင်ႉႁဝ်းၶႃႈမႃးႁဵတ်းၵၢၼ် တူဝ်ၼႆႉႁဝ်းဝႃႈ PJ ၼႆၶႃႈၼေႃႈ။ ပၢတ်ႉသပွတ်ႉၼႆႉပဵၼ် ပၢတ်ႉသပွတ်ႉႁဵတ်းၵၢၼ် ဢၼ်ႁဝ်းၶႃႈယိပ်းႁႅဝ်မႃးႁဵတ်းၵၢၼ်ၼႆၶႃႈၼႃႇ ႁွင်ႉဝႃႈ PJ ၼႆၶႃႈ။ ပၢတ်ႉသပွတ်ႉ PJ ၼႆႉ ဢႃႇယုတေလႆႈ 5 ပီၼႆၶႃႈၼေႃႈ။ ၶႃႈၵေႃႈႁဵတ်းမႃးလႆႈ 5 ပီၶႃႈၼႃႇ။ ဢၼ်တီႈၶဝ်ဝႃႈၵၼ်ဝႃႈ ပေႃးၵႂႃႇႁဵတ်းမႃးလႆႈ 2 ပီၵေႃႈယဝ်ႉ ၵမ်းလဵဝ်တေႃႇထႅင်ႈယူႇၼႆ မၼ်ႈၸႂ်ၶႃႈၼေႃႈ။ လႆႈ 5 ပီၼႆၶႃႈၼေႃႈ ပၢတ်ႉသပွတ်ႉ PJ ၶႃႈၼေႃႈ။ ပေႃးဝႃႈၵႂႃႇႁဵတ်းၼႂ်းပီၼႆႉၶႃႈၼေႃႈ ဢၼ်တီႈၶဝ် တၢင်းလူင်ပွင်ၸိုင်ႈထႆး တၢင်းလူင်ပွင်ၸိုင်ႈမၢၼ်ႈၶဝ် ႁႂ်ႈၵၢတ်ႇပိၼ်ႇၼႆၶႃႈၼႃႇ၊ သီၶဵဝ်ပဵၼ်သီလႅင်ၶႃႈၼႃႇ။ ပေႃးၵၢတ်ႇပိၼ်ႇၵေႃႈ ႁဝ်းၶႃႈတေလႆႈဢႃႇယု 5 ပီၼႆၶႃႈၼေႃႈ။ ယဝ်ႉၵေႃႈ ဢၼ်တီႈဝႃႈ MoU မၼ်းၼၼ်ႉပဵၼ်ထႅင်ႈမဵဝ်းၼိုင်ႈၼႆၶႃႈၼေႃႈ၊ မိူၼ်ၵၼ်ၶႃႈၼေႃႈ။ ပၢတ်ႉသပွတ်ႉ PJ ၵေႃႈ လွင်ႈ PJ ၵူၺ်းၼေႃႈ၊ MoU ၵေႃႈ လွင်ႈ MoU ၵူၺ်းၶႃႈ၊ မိူၼ်ၵၼ်ၶႃႈၼေႃႈ။ ဢၼ်ၼႆႉၶဝ်ႁွင်ႉဝႃႈ ပၢတ်ႉသပွတ်ႉ PJ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉမႃးထႅင်ႈ PR ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပၢတ်ႉသပွတ်ႉမိူၼ်ၵၼ်ၶႃႈၼႃႇ။ ပၢတ်ႉသပွတ်ႉ PR ၼႆႉ ပဵၼ်ၵူၼ်းပိၼ်ႇၽႃႇသႃႇၼႆၶႃႈၼႃႇ။ မၼ်းၸင်ႇဝႃႈ ႁဝ်းၶႃႈ လုၵ်ႈမိူင်းႁဝ်းႁေ လႆႈမႃးယူႇမိူင်းထႆး ၼၼ်ႉၵေႃႈ ၵႂႃႇယူႇတၢင်ႇဝၢၼ်ႈတၢင်ႇမိူင်းႁေ ၵၼ်ၼၼ်ႉ တူဝ်တႅၼ်း ဢၼ်ၵေႃႈ သถานทูต ၼၼ်ႉၼႃႇၼေႃႈ၊ ၶဝ်ဢမ်ႇလူဝ်ႇၵူၼ်းပိၼ်ႇၽႃႇသႃႇ မၼ်းၸင်ႇဝႃႈ ပုင်ႇတႅဝ်းၶႃႈ မႃးယူႇမိူင်းထႆးၼႆၶႃႈၼေႃႈ။ ၵမ်းၼၼ်ႉ ၸဝ်ႈၼႃႈတီႈၶဝ် တီႈမႃးပၵ်း သถานทูต ယူႇတီႈမိူင်းထႆးၼႆႉ ၶဝ်ဢမ်ႇႁူႉၸၵ်းၵႂၢမ်းထႆး ယၢင်ႇသေၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇၼၼ်ၵေႃႈ ၸဝ်ႈၼႃႈတီႈထႆးၶဝ် ဢမ်ႇႁူႉၸၵ်းၵႂၢမ်း ပုင်ႇတႅဝ်းဝႃႈ လူဝ်ႇၵူၼ်းၼၼ်ႉၶႃႈၼႃႇၼေႃႈ၊ လူဝ်ႇၵူၼ်းပိၼ်ႇပၼ်ၽႃႇသႃႇ ယဝ်ႉၵေႃႈ ၵမ်းၼၼ်ႉ ပိူၼ်ႈဢဝ်မႃး ပိူၼ်ႈဢမ်ႇၸႂ်ႉမႃးႁဵတ်းၵၢၼ် ၸိူင်ႉၼႆၶႃႈၼႃႇ။ ဢၼ်ၼၼ်ႉ ပၢတ်ႉသပွတ်ႉ ဢၼ်ၼႆႉ ၶဝ်ႁွင်ႉဝႃႈ PR ၼႆၶႃႈၼေႃႈ၊ ႁွင်ႉဝႃႈ PR ၼႆၶႃႈ။ ယဝ်ႉၵေႃႈ မႃးထႅင်ႈၵမ်းၼႆႉ ပၢတ်ႉသပွတ်ႉ PO ၼႆၶႃႈၼေႃႈ။ PO ၼႆႉ ပဵၼ်ၸူဝ်ႈၶၢဝ်းၶႃႈၼႃႇ။ မိူၼ်ၸိူင်ႉၼင်ႇ ပီႈၼွင်ႉၶႃႈ ႁဵတ်းဝႂ် 7 ဝၼ်းႁေ ၶဝ်ႈမႃး၊ ၼၼ်ႉၵေႃႈ ဝႂ် 15 ဝၼ်းႁေ ၶဝ်ႈမႃး ၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ပီႈၼွင်ႉၶႃႈ တေမႃးယႃတူဝ်ၼႆႉ ဢမ်ႇၼၼ်ၵေႃႈ တေမႃးလႄႇလုၵ်ႈလႄႇလၢၼ်ၼႆႉ လႄႇပီႈလႄႇၼွင်ႉၼႆႉ ၸူဝ်ႈၵႅပ်ႉၸူဝ်ႈၵမ်းၼႆႉ ၼႆႉ ႁဵတ်းဝႂ် ၶဝ်ဝႃႈ ဝႂ် 7 ဝၼ်း ၼၼ်ႉၵေႃႈ ဝႂ် 15 ဝၼ်း ၸိူင်ႉၼႆၶႃႈၼေႃႈ။ ႁဵတ်းၼၼ်ဝႆႉ ၸိူင်ႉၼၼ်ယဝ်ႉလႄႈ ၶဝ်ႈမႃး ၸိူင်ႉၼႆၶႃႈၼႃႇ။ ၽၢၼ်ႇလၢၼ်ႇသေယဝ်ႉလႄႈ ၶဝ်ႈမႃး ၸိူင်ႉၼႆၶႃႈၼေႃႈ။ ဢၼ်ၼႆႉ ၶဝ်ဝႃႈ ပၢတ်ႉသပွတ်ႉ PO ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈမုၼ်းၶွင်ပၢတ်ႉသပွတ်ႉ ဢိတ်းဢိတ်းဢွတ်းဢွတ်း တီႈႁဝ်းၶႃႈယိပ်း ႁဝ်းၶႃႈၸႂ်ႉယူႇၼႆၶႃႈၼေႃႈ။ ၵမ်းပေႃးႁဝ်းၶႃႈဢမ်ႇႁူႉ ႁဝ်းၶႃႈဢမ်ႇတူၺ်းသမ်ႉ ပေႃးၼႃႇ ပၢတ်ႉသပွတ်ႉသူယိပ်း ပဵၼ်ပၢတ်ႉသပွတ်ႉယၢင်ႇဢၼ်ၼႆႉ ႁဝ်းၶႃႈဢမ်ႇပေႃးၸႂ် ဢမ်ႇႁူႉ သမ်ႉတေဝႃႈဝီႈၵၼ်ၼႆၶႃႈၼေႃႈ။ ႁဝ်းၶႃႈၸႂ်ႉၼႆႉ ပဵၼ် PJ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈဝႃႈ မႃးလၢတ်ႈမႃးသႄႉ မႃးၼႄၵၼ်ၵေႃႈ ဢမ်ႇၸႂ်ႈၶႃႈၼေႃႈ။ ႁဝ်းၶႃႈ ဢဝ်မႃးပိုၼ်ၽႄႈလၢတ်ႈၼႄၵၼ် ၵဵဝ်ႇၵပ်းတၢင်းႁူႉတၢင်းႁၼ်ၼႆၶႃႈၼေႃႈ။ ႁႂ်ႈပေႃးလႆႈပဵၼ် တၢင်းႁူႉတၢင်းႁၼ် ၵိုၵ်းတူဝ်ၶႃႈၵႂႃႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵေႃႉၶႃႈၼေႃႈ တီႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈၵိုတ်းလိုဝ်ႈလၢႆးၵၢၼ်ဝီႇတီႇဢူဝ်ႇၶႃႈ ၵဵဝ်ႇၵပ်းတၢင်းႁူႉတၢင်းႁၼ်ၼႆၶႃႈၼေႃႈ ဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်မႂ်ႇထႅင်ႈၶႃႈ။ မႂ်ႇသုင်ၶႃႈ။